မႂ်ႇသုင်ၼႂ်းယၢမ်းၼႆႉ မႂ်ႇသုင်ၼႂ်းယၢမ်းၼႆႉၸဝ်ႈၼႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢႆးယူႇလီဢမ်ႇၶႅမ်ႉလႅပ်ႈလႄႈ တေလႆႈမႃးထိုင်ဢိတ်းၼိုင်ႈၼႃႇၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၼႅတ်ႉၵေႃႈဢမ်ႇၶႅမ်ႉဢမ်ႇပဵၼ်ၸႂ်ၼႃႇၶႃႈ။ ၵူၼ်းလူင်းၶၢဝ်ႇလူင်းငၢဝ်းၼႆႉၵေႃႈ ပေႃးဝႃႈၼႅတ်ႉဢမ်ႇပဵၼ်ၸႂ်ၼႆၵေႃႈ မၼ်းၵေႃႈတေၵိုတ်းၵိုတ်းၶမ်ၶမ် မိူၼ်ငၢၼ်းဝႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ၼႃႇ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပတွၼ်ႈမီးၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႃႇၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ မိူင်းတႆးပွတ်းႁွင်ႇႁဝ်းၶႃႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႃႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ် ၼႂ်းမိူင်းတႆးပွတ်းႁွင်ႇၼၼ်ႉ မၢၼ်ႈမီးၽႅၼ်ၵၢၼ်သင်ထႅင်ႈ တေႃႇၸုမ်းၶူဝ်းၶဵဝ်လႄႈ တေႁဵတ်းႁႂ်ႈၸုမ်းၶူဝ်းၶဵဝ်ၼႆႉ တႅၵ်ႇႁၵ်းၵၼ်တင်းၶူဝ်းလၢႆးထႅင်ႈၵမ်းၼိုင်ႈႁိုဝ်ၼႆတႄႉၵေႃႈ ပႆႇၸၢင်ႈတႅပ်းတတ်းလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမိူင်းတႆးပွတ်းႁွင်ႇၼႆႉ ပဵၼ်ၸိူင်ႉႁိုဝ် ၽၢႆႇတၢင်းဢွၵ်ႇၶူင်းပဵၼ်ၸိူင်ႉႁိုဝ်ၼႆၼၼ်ႉ ၶႃႈႁဝ်းတေမႃးတေႃႇတႆႇဢဝ် ၵမ်းပွတ်းပွတ်းလႄႈ ၵမ်းတွၼ်ႈတွၼ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးဢဝ်ၽၢႆႇတၢင်းဢွၵ်ႇၶူင်းဢွၼ်တၢင်းၶႃႈ။ မိူၼ်ၸိူင်ႉၼင်ႇ တၢင်းမိူင်းယွင်းတေႃႇ ဝဵင်းတႃႈၶီႈလဵၵ်း တေႃႇထိုင်မိူင်းယွင်းၼႆႉ ၾၢင်ႉထိုင်ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၸၢဝ်းၶိူဝ်း ဢမ်ႇဝႃႈၸၢဝ်းၶိူဝ်းလႂ်သေဢမ်ႇဝႃႈၶႃႈၼေႃႈ။ ပေႃးဢၼ်မီးသိုၵ်းမၢၼ်ႈ ၶဝ်တိုၵ်ႉၵဵပ်းသိုၵ်းလႄႈ ၺွပ်းဢဝ်သိုၵ်းမႂ်ႇ ႁၢဝ်ႈႁႅင်းတႄႉတႄႉဝႃႈဝႃႈၶႃႈ။ ပေႃးဝႃႈ ၶၢဝ်းယၢမ်း 6 မူင်းၵႂႃႇ 6 မူင်းၵၢင်ၶမ်ႈၵႂႃႇၼႆႉၼႆႉ ယႃႇပေဢွၵ်ႇႁိူၼ်း ယႃႇပေဢွၵ်ႇယေး ယႃႇပေလုၵ်ႉ ၵႂႃႇတၢင်းၼၼ်ႉတၢင်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ သိုၵ်းမၢၼ်ႈၶဝ်ပႂ်ႉၺွပ်းဢဝ် ၶၢဝ်းယၢမ်းဢၼ် 6 မူင်းၵႂႃႇၼၼ်ႉၶႃႈဢေႃႈ။ ၶၢဝ်းယၢမ်း 6 မူင်းၵၢင်ၶမ်ႈ ႁူဝ်ၶမ်ႈ တေႃႇထိုင် ၼႃႈမိူင်းၸမ်တေလႅင်းၸိူဝ်းၼႆႉ ႁၢမ်ႈဢွၵ်ႇႁိူၼ်းဢွၵ်ႇယေး ႁၢမ်ႈဢွၵ်ႇၵႂႃႇတၢင်းၼွၵ်ႈသေၵမ်းၼႆၶႃႈ။ ၵွပ်ႈပိူဝ်ႈသင် ၸိူဝ်းၼႆႉ ၶဝ်တေၼႄဝႃႈ ပေႃးဝႃႈသိုၵ်းမၢၼ်ႈၺွပ်းၵႂႃႇယဝ်ႉၼႆ ၶဝ်တေဢမ်ႇပၼ်ၶၢဝ်ႇမၼ်းဢွၵ်ႇ ၶဝ်တေဢမ်ႇပၼ်ၽႂ်ႁူႉၼႆသေ ၵမ်းၼႆႉ ဢၼ်ယူႇပွတ်းၼႆႉသမ်ႉ မီးၸုမ်းသိုၵ်း RCSS ႁဝ်းပႃးသေၶႃႈလႄႈ ၵမ်းၼႆႉ ၶဝ်တေဢဝ်လွင်ႈတၢင်းၽိတ်း ဢၼ်ၵူၼ်းႁၢႆၸိူဝ်းၼၼ်ႉ ၵႂႃႇပူဝ်ႉသႂ်ႇၸုမ်း RCSS ႁဝ်းၶႃႈၵေႃႈပဵၼ်လႆႈၼႆ။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ဢၼ်ႁၢႆတူဝ်ၵႂႃႇပွတ်းတွၼ်ႈၼႆႉ ဢမ်ႇမီးပီႈၼွင်ႉၶဝ်ၵေႃႉလႂ်လၢတ်ႈပၼ်ၶႃႈႁဝ်းၸၢႆးဝၼ်းမႃးသေဢမ်ႇၵႃး ယဝ်ႉ ဢၼ်ၶႃႈႁဝ်းၸွမ်းၵႂႃႇႁူႉမႃးၼႆႉ ၵွပ်ႈၸိူင်ႉႁိုဝ်ၼႆ ႁူႉမႃးၸွမ်းတီႈ ပီႈၼွင်ႉလႃးႁူႇၶဝ်ၵေႃႉၼိုင်ႈ ဢၼ်ပဵၼ်ယူႇဝႆႉၼႂ်းၸုမ်းပျီႇသူႉၸိတ်ႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပိူၼ်ႈႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ ၵွပ်ႈသင် တႆးႁဝ်းၶႃႈ ဢမ်ႇမီးႁႅင်းတႃႇတေၵႅတ်ႇၶႄၸိူဝ်ႉၸၢတ်ႈ၊ တႆးႁဝ်းၶႃႈ ဢမ်ႇမီးႁႅင်းတႃႇတေတူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ထႅင်ႈလွင်ႈၼိုင်ႈၵေႃႈ တႆးႁဝ်းၶႃႈ ၵမ်ႈၽွင်ႈ သမ်ႉထၢင်ႇလဵၵ်ႉၸုမ်းသိုၵ်းတႆးႁဝ်းၶႃႈလႄႈ ၸင်ႇထုၵ်ႇၺႃးၸုမ်းသိုၵ်းမၢၼ်ႈၶဝ် ပႂ်ႉလၵ်ႉလွမ်ၺွပ်းဢဝ် ၵၢင်ၶမ်ႈၵၢင်ၶိုၼ်းၼႆႉသေ ၶိုၼ်းသႂ်ႇႁၢႆႉပၢႆႉသီတႆးႁဝ်းၶႃႈမႃးယူႇၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈသႂ်ႇႁၢႆႉပၢႆႉသီတႆးႁဝ်းယူႇ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်ၶႃႈလႃႇ၊ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ်ၵူၼ်းလူင်တႆးႁဝ်းၶႃႈ ဢမ်ႇပၼ်တၢင်းႁၼ်ထိုင်ႁိုဝ်ၼႆၼၼ်ႉတႄႉၵေႃႈ ၵႃႈႁဝ်းၵေႃႈ ဢမ်ႇႁတ်းလၢတ်ႈၼင်ႇၵဝ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈၺွပ်းၵႂႃႇႁေ ၵမ်းၼႆႉ ပိူၼ်ႈဢဝ်တၢင်းၽိတ်းမႃးပူဝ်ႉသႂ်ႇၸုမ်းသိုၵ်းတႆး RCSS ႁဝ်းၶႃႈယူႇၼႆႉၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လီလႆႈဝူၼ်ႉပွင်ႇဝႃႈ ၸုမ်းၶတ်းၶႂၢင်သိုၵ်းမိူၵ်ႈမႆႈ ၼႂ်းဝၼ်းမိူဝ်ႈၼႆႉ လႆႈပဵၼ်ၸုမ်း RCSS ၸုမ်းလဵဝ်လႄႈ တႃႇၶဝ်ၸဝ်ႈတေၶတ်းၶႅင်ႈၶတ်းၶႃ ၸုမ်းမိူၵ်ႈမႆႈ ၸုမ်းတေႃႉသူင်ႇယႃႈမဝ်းၵမ်လႄႈ ၸုမ်းၵႃႉၶၢႆၵူၼ်း ၸုမ်းလွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆးၸႃႉၵႂႃႇၸိူဝ်းၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လီလႆႈပဵၼ်ႁူပဵၼ်တႃလႄႈ ၵမ်ႉထႅမ်ၼႂ်းမုၵ်ႉၸုမ်းၶဝ်ၵႂႃႇယူႇၶႃႈ။ ၵူၺ်းၵႃႈ ဢၼ်ဝႃႈ ၸုမ်းသိုၵ်း RCSS ႁဝ်းၶႃႈ ဢမ်ႇႁၼ်ႁႃႉၼႆ မၢင်တီႈၼႆႉ တေႁၼ်ယူႇ။ ၵူၺ်းၵႃႈ ႁႅင်းၵိုင်ႇငၢမ်ႇၵၼ်ႁႃႉ ဢမ်ႇၵိုင်ႇငၢမ်ႇ။ ပေႃးၵႂႃႇထတ်းတူၺ်းၼႂ်းၼႃႈတီႈၼႆႉ ၸုမ်းဢၼ်ပဵၼ်ၽၵ်းၵႃႇၵူၼ်းမိူင်း ႁဵတ်းၽိတ်းပၵ်းပိူင်မၢႆမီႈၼၼ်ႉၶႃႈၼေႃႈ၊ ႁဵတ်းၽိတ်းပၵ်းပိူင်မၢႆမီႈလႄႈ ဢၼ်ပဵၼ်ၸႂ်ၸုမ်းၵႃႉယႃႈၸိူဝ်းၼၼ်ႉ တေၵႂႃႇသူၺ်ႇၼူၺ်ႇႁူၺ်းဢဝ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဝၢၼ်ႈၼႂ်းဢိူင်ႇၸိူဝ်းၼၼ်ႉသေ ၸိူဝ်းပဵၼ်ဢၼ်ၸင်းပႅင်းၸင်းၼိူဝ်ၸုမ်း RCSS ႁဝ်းၶႃႈၼၼ်ႉၵေႃႈ ပဵၼ်မႃးထႅင်ႈတင်းၼမ်ၼႆ။ ဢၼ်ၼႆႉ လႆႈဝူၼ်ႉတေႃႇထိုင်ၸုမ်း RCSS ႁိုဝ် ၸုမ်းၶူဝ်းလၢႆးႁဝ်းၶႃႈတႄႉတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၸုမ်းဢၼ်ႁူမ်ႈတုမ် ဢၼ်ယူႇၼႂ်းမိူင်းႁူမ်ႈတုမ်တႆးႁဝ်းၶႃႈ တင်းမူတ်းတင်းသဵင်ႈၼၼ်ႉ ၽူႈၶဵၼ်တႆး ၽူႈၶဵၼ်ၸုမ်း RCSS ၼႆႉ ဢမ်ႇၸႂ်ႈမီးမၢၼ်ႈၸုမ်းလဵဝ်ၼႆလႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လီလႆႈပွင်ႇၸႂ်လႄႈ လီလႆႈဢဝ်ၶၢဝ်ႇဢဝ်ငၢဝ်း ဢၼ်လၢၵ်ႇလၢႆးၼၼ်ႉ ပွင်ႇပၼ်ၼႂ်းၸုမ်း RCSS ႁႂ်ႈပေႃးလႆႈသတိတူဝ် ႁႂ်ႈပေႃးလႆႈႁၢင်ႈႁႅၼ်းတူဝ်တၼ်းဝႆႉ တႃႇသေႇၼၼ်ႉၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၽၢႆႇဢွၵ်ႇၶူင်းၼႆႉ သိုၵ်းဝႃႉဢမ်ႇႁတ်းၵဝ်း ဢၼ်ဝႃႈၼၼ်ႉ ယႃႇပေဝူၼ်ႉ ႁႂ်ႈမၼ်းပူၼ်ႉၵႂႃႇလၢႆလၢႆၶႃႈၼႃႈ။ မိူဝ်ႈလဵဝ်ၼႆႉ ပိူဝ်ႈဢၼ်ဝႃႉၶဝ်တေႁဵတ်းၼႆႉ ၶဝ်တေဢၢၼ်းၶႂၢၵ်ႈဢဝ် ၵွပ်ႈပိူဝ်ႈဝႃႈ သိုၵ်းထႆးၶဝ်ၵေႃႈ ဢမ်ႇႁတ်းတိုၵ်းဝႃႉတႄႉတႄႉ။ ၵွပ်ႈသင်ၼႆၼၼ်ႉ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈသင်ၼႆ ၶႃႈၵေႃႈဢမ်ႇႁူႉ။ ၸွမ်းလႅၼ်လိၼ် တၢင်းမိူင်းတႆး တၢင်းမိူင်းထႆး မိူင်းတႆး ၸပ်းၵၼ် တၢင်းၽၢၵ်ႈၼိူဝ်ၼႆႉ ဝႃႉမႄႈၶဝ်ႈမႃးၼႂ်းလိၼ်ထႆးၼႆႉ တေႃႇထိုင်ၼႂ်းဝၼ်းမိူဝ်ႈၼႆႉ ၶၢဝ်ႇမိူဝ်ႈတၢင်းၼၼ်ႉ ၶၢဝ်ႇမၼ်းလင်ႁႅင်းၼႃႇၶႃႈ။ ၵူၺ်းၵႃႈ တေႃႈလဵဝ်ၼႆႉ ယဵၼ်ၵႂႃႇၶိုၼ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ဝႃႉတေၶႂ်ႈဢဝ်လွႆတႆးလႅင်း ႁႂ်ႈမၼ်းတႅၵ်ႇဢွၼ်တၢင်း ဢၼ်ဝႃႈၼၼ်ႉၵေႃႈ တေပဵၼ်လႆႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းသိုၵ်းတႆးႁဝ်းၶႃႈ ယႃႇဝႆႉသတိမၢင်မၢင် ယႃႇဝူၼ်ႉဝႃႈ ႁဝ်းၶႃႈပဵၼ်ပီႈၼွင်ႉၵၼ်ၼႆသေ ယုမ်ႇၸႂ်ပိူၼ်ႈ ပၼ်ပိူၼ်ႈၶဝ်ႈဢွၵ်ႇၼႂ်းၼႃႈတီႈႁဝ်း လွတ်ႈလွတ်ႈလႅဝ်းလႅဝ်းၼၼ်ႉၼႆ ၶႂ်ႈၽၢၵ်ႇထိုင်ၼႂ်းမုၵ်ႉၸုမ်း RCSS ႁဝ်းၶႃႈ ၸိူင်ႉၼႆထႅင်ႈဢိတ်းၼိုင်ႈၶႃႈၼေႃႈ။ ပေႃးဝႃႈၽၢၵ်ႇၵႂႃႇယဝ်ႉၼႆ မီးတၢင်းၽိတ်းတီႈလႂ် ယွၼ်ႉမၼ်းပိူင်ႈၵႂႃႇတီႈလႂ် ဢၼ်ဝႃႈၼၼ်ႉ ၶႃႈၸၢႆးဝၼ်း ယွၼ်းၼွမ်းၶႃႈၼႃႈ။ ၵွပ်ႈပိူဝ်ႈဝႃႈ ဢၼ်ၼႆႉပဵၼ်ဢၼ်ၼွင်ႇတႃႇမႆႈၸႂ် လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်ဢမ်ႇထုၵ်ႇလီသုမ်း ဢၼ်ၵႂႃႇသုမ်းမိူင်းတႆးပွတ်းႁွင်ႇၼၼ်ႉ မၼ်းဢမ်ႇထုၵ်ႇလီပဵၼ်တီႈၼႂ်းၽႅၼ်ႇလိၼ်တႆးလႄႈ မၼ်းဢမ်ႇထုၵ်ႇလီ ယႃႉပဵၼ်ၸိုဝ်ႈသဵင်တႆးႁဝ်းၶႃႈၼင်ႇၵၼ်လႄႈ ဢၼ်ၼႆႉ ၶႃႈႁဝ်းၵဵပ်းဢဝ်မႃးဝူၼ်ႉဝႃႈ ႁဝ်းလီလႆႈဢဝ်ဢၼ်ၼၼ်ႉမႃးပဵၼ်တွၼ်ႈသွၼ်ပုၼ်ႈတႃႇႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ဢၼ်ပဵၼ်ၸုမ်းပဵၼ်ၸႂ်သိုၵ်းဝႃႉၵေႃႈ မီးတင်းၼမ်ၶႃႈ။ တၢင်းႁူဝ်မိူင်းဝႃႈ တၢင်းႁူဝ်မိူင်းတေႃႇထိုင်ၼႃးၵွင်းမူးပုင်ႇပႃႇၶႅမ်ၸိူဝ်းၼႆႉၼႃႇ ၸွမ်းလႅၼ် ၶႅပ်ႇလႅၼ်လိၼ်ၼႆႉ ဝႃႉၵႂႃႇလႆႈသဵင်ႈၵူႈတီႈၶႃႈၼႆႉ ဝႃႉၵႂႃႇလႆႈသဵင်ႈၵူႈတီႈ။ ၵူၺ်းၵႃႈ RCSS ႁဝ်းၶႃႈ မိူၼ်ၸိူင်ႉၼင်ႇ ၼႂ်းဝဵင်းတႃႈၶီႈလဵၵ်းၼႆႉ RCSS ႁဝ်း ဝႅၵ်ႇၵွင်ႈၶီႇၵႃးၵႂႃႇ တမ်းပႆႇလႆႈၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဝႃႉၼႆႉ ၵႂႃႇလႆႈလွတ်ႈလွတ်ႈလႅဝ်းလႅဝ်းယဝ်ႉၶႃႈ ၽၢႆႇတၢင်းဢွၵ်ႇၶူင်း။ ၵွပ်ႈပိူဝ်ႈသင် မၢၼ်ႈပိုင်ႈဢိင်ၸႂ်ယႂ်ႇဝႃႉၶႃႈ ၵွပ်ႈပိူဝ်ႈဝႃႈ ဢမ်ႇယုမ်ႇၸႂ် RCSS လႄႈ ဢမ်ႇပၼ် RCSS တူင်ႉၼိုင်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လီလႆႈဝူၼ်ႉပႃးၽွင်ႈ လီလႆႈသတိယႂ်ႇယႂ်ႇၼမ်ၼမ်ၶႃႈ။ မိူၼ်ၸိူင်ႉၼင်ႇ တၢင်းမိူင်းယွင်းၼႆႉ မိူဝ်ႈဢၼ်တၢင်း RCSS ၶႃႈ ထူဝ်းထိုင်ယူႇ ၵူၺ်းၵႃႈ ႁဵတ်းသင်လႄႈ ဢမ်ႇၵဵပ်းသိုၵ်းၼႆ ၵွပ်ႈပိူဝ်ႈဝႃႈ တၢင်းမိူင်းယွင်းၼႆႉ ဢၼ်ပဵၼ်ၸႂ်ၸုမ်းၵႃႉယႃႈ ဢၼ်ပဵၼ်ၵႂႃႇႁဵတ်းၵၢၼ်ၼႂ်းၸုမ်းၵျႃးၽႅၼ်ႉလႄႈ လႆႈငိုၼ်းၼမ်ၸိူဝ်းၼႆႉ ၶဝ်တိုၼ်းတေဢမ်ႇၶႂ်ႈၶဝ်ႈယူႇႁူမ်ႈၸွမ်း RCSS။ ၵွပ်ႈပိူဝ်ႈ RCSS ပဵၼ်ၸုမ်းသၢၼ်ၶတ်းယႃႈမဝ်းၵမ် သၢၼ်ၶတ်းလွင်ႈၵႃႉၶၢႆၵူၼ်း သၢၼ်ၶတ်းလွင်ႈၸုမ်းၵျႃးၽႅၼ်ႉလႄႈ ၸႃႉဢၼ်ပဵၼ်ပီႈၼွင်ႉၽၵ်းၵႃႇၵူၼ်းမိူင်းႁဝ်းၶႃႈပွတ်းၼၼ်ႉ ဢမ်ႇၸႂ်ႈဝႃႈၵူႈၵေႃႉၶႃႈၼႃႇ။ ၽၵ်းၵႃႇၵူၼ်းမိူင်းႁဝ်းၶႃႈပွတ်းၼၼ်ႉ ဢမ်ႇၸႂ်ႈၵူႈၵေႃႉၶႃႈ ဢမ်ႇၸႂ်ႈၵူႈႁိူၼ်း။ ဢၼ်ဢမ်ႇၸႂ်ႈၵူႈႁိူၼ်းၼၼ်ႉၼႆ ၵမ်းၼႆႉ ပေႃးၶဝ်ၵႂႃႇႁဵတ်းၵၢၼ်ပၢႆးမၢၵ်ႈမီး လွင်ႈၵႃႉယႃႈႁိုဝ် ဢမ်ႇၼၼ် လွင်ႈၸုမ်းၵျႃးၽႅၼ်ႉၼႆႉမႃးယဝ်ႉ ပေႃးၼႆၸိုင် ၶဝ်မီးငိုၼ်းၼႆ ၶဝ်တေမႃးတိုၵ်းသူၼ်း ၶဝ်တေမႃးၵၢဝ်ႇၼႄႁႃတၢင်းၽိတ်း RCSS ၸိူင်ႉၼႆ ၶႂ်ႈပီႈၼွင်ႉၽၵ်းၵႃႇၵူၼ်းမိူင်းႁဝ်းၶႃႈ ဢၼ်ယူႇၶိုင်ႈၵၢင် ဢၼ်ပဵၼ်ၸႂ်တႆးၸႅတ်ႈတႆးသၢင်ႇၼၼ်ႉ ၸင်းၸုမ်းၶူဝ်းလၢႆးႁဝ်းၶႃႈမႃးၼၼ်ႉၵေႃႈ ပဵၼ်လႆႈႁူဝ်ပၢၵ်ႇမၼ်းယူႇၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ တေပဵၼ်ၶၢဝ်ႇပွတ်းဢွၵ်ႇၶူင်း။ မိူၼ်ၸိူင်ႉၼင်ႇ ဝဵင်းတႃႈၶီႈလဵၵ်းၼႆႉ ပဵၼ်ဝဵင်းဢၼ်ပဵၼ်ဝဵင်းၵိုၵ်းပိုၼ်း ၸိုဝ်ႈႁၢင်ႈလီၶွင်ပုတ်ႉထတႆး။ ထႅင်ႈဢိတ်းၼိုင်ႈမႃး တေပဵၼ်ဝဵင်းဢၼ် ၵျႃးၽႅၼ်ႉႁိုဝ် ၸုမ်းၶႄႇမေႃလႅၼ်ၶဝ် ယိုတ်းဢဝ်ၵႂႃႇ တင်းမူတ်းတင်းသဵင်ႈယဝ်ႉၶႃႈ။ ၵွပ်ႈပိူဝ်ႈ ၸုမ်းၶႄႇၵျႃးၽႅၼ်ႉၼႆႉ မၼ်းလႆႈငိုၼ်းၼမ် မၼ်းလႆႈငိုၼ်းငၢႆႈလႄႈ မၼ်းတေသိုဝ်ႉဢဝ်ၸႂ်လူင်ပွင်ၸိုင်ႈသိုၵ်းမၢၼ်ႈၵေႃႈလႆႈ မၼ်းတေသိုဝ်ႉဢဝ်ၼမ်ႉၸႂ်သိုၵ်းဝႃႉၵေႃႈလႆႈၼႆ။ ဢၼ်ၼႆႉ ပီႈၼွင်ႉၶဝ် ယႃႇလိုမ်းဝူၼ်ႉၶႃႈၼႃႈ ပွတ်းဢွၵ်ႇၶူင်း။ ၵမ်းၼႆႉ ႁဝ်းၶႃႈမႃးတူၺ်းၶိုၼ်းထႅင်ႈ မိူင်းတႆးပွတ်းႁွင်ႇၶႃႈ။ ၼႂ်းမိူင်းတႆးပွတ်းႁွင်ႇ ဢၼ်ၸုမ်းၶူဝ်းၶဵဝ်ႁဝ်းၶႃႈ ၶႃႈႁဝ်းလႆႈယိၼ်းၼွင်ႉၸၢႆးၵေႃႉၼိုင်ႈၶႃႈၼေႃႈ လၢတ်ႈဝႃႈ ဢၼ်ယူႇမိူင်းၶႄႇမိူင်းထႆးၼၼ်ႉ သႄႉၸုမ်းၶူဝ်းၶဵဝ်ယူႇတႃႇသေႇၼၼ်ႉ သူမႃးႁဵတ်းတူၺ်းလူး ၵၢၼ်ဝၢၼ်ႈၵၢၼ်မိူင်း ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ပီႈၶႂ်ႈထၢမ်ၼွင်ႉဢိတ်းၼိုင်ႈၶႃႈၼေႃႈ ဝႃႈဢၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ် ၵႂႃႇတိုၵ်းၽူႈၶဵၼ် ထွႆဢွၵ်ႇၼႃႈတီႈတီႈလႂ် ၽူႈၶဵၼ် လမ်းၽူႈၶဵၼ် ဢွၵ်ႇပူၼ်ႉ ၼႂ်းဝၢၼ်ႈၼႂ်းသူၼ် ၼႂ်းဢိူင်ႇ ပီႈၼွင်ႉတႆးႁဝ်းၶႃႈ တီႈလႂ် ဢၼ်ၼႆႉၶႃႈၼႃႈ တီႈလႂ် ဢိူင်ႇလႂ်ၼႆၶႃႈ။ ယဝ်ႉၵေႃႈ ဢၼ်တီႈဝႃႈ ယၢမ်ႈဢိုပ်းၶဝ်ႈမႃး 3 ဝၼ်း 3 ၶိုၼ်း ဢမ်ႇလႆႈၵိၼ်ၶဝ်ႈ ဢၼ်ဝႃႈၼၼ်ႉ ပဵၼ်ပၢင်တိုၵ်းယႂ်ႇလူင်တီႈလႂ် ဢၼ်ၼႂ်းၼႃႈတီႈ သိုၵ်းၶူဝ်းၶဵဝ်ၶႃႈ ၵုမ်းၵမ်ႁေ တိုၵ်းမၢၼ်ႈ တိုၵ်းၽူႈၶဵၼ်ၼၼ်ႉ ဢၼ်ၼႆႉ ၶိုၼ်းတွပ်ႇပၼ်လုင်းလႄႈ ၶိုၼ်းတွပ်ႇပၼ်ပီႈၵေႃႈလႆႈၶႃႈၼေႃႈ။ ၶႂ်ႈႁွင်ႉလုင်းၵေႃႈလႆႈ ၶႂ်ႈႁွင်ႉပီႈၵေႃႈလႆႈၼႃႈ။ တွပ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပေႃးတႅၵ်ႇတႅၵ်ႇလႅင်းလႅင်းဢိတ်းၼိုင်ႈၶႃႈ။ ဢၼ်ဝႃႈ ၶဝ်ႈပၢင်တိုၵ်း 3 ဝၼ်း 3 ၶိုၼ်း လႆႈၵိၼ်ၶဝ်ႈၼၼ်ႉ ပဵၼ်ပၢင်တိုၵ်းတႆးတေႃႇတႆးႁႃႉ ဢမ်ႇၼၼ် တိုၵ်းမၢၼ်ႈ ၽူႈမိူၵ်ႈမႆႈ ဢၼ်ပူၼ်ႉၽႅၼ်ႇလိၼ်တႆးႁဝ်းၶႃႈ မႃးယဵပ်ႇယမ်ႇ ႁူဝ်ၸႂ်ၵူၼ်းမိူင်းတႆးႁဝ်းၼၼ်ႉႁႃႉၼႆ ၶိုၼ်းတွပ်ႇပၼ်ဢိတ်းၼိုင်ႈဝႃႈ ဢၼ်လုင်းႁၼ်လႄႈ ဢၼ်ပီႈႁၼ်ၼၼ်ႉတႄႉ မၼ်းၵေႃႈဢမ်ႇၸႂ်ႈ။ ၼႂ်းၸုမ်းၶူဝ်းၶဵဝ်ၼႆႉ ႁႂ်ႈတိုၵ်းၽူႈၶဵၼ် လိုပ်ႈဝႃႉၼႄႇ လိုပ်ႈမၢၼ်ႈၼႄႇၼႆ ဢမ်ႇၸႂ်ႈ။ ဢၼ်တေဢိုပ်းၶဝ်ႈဢိုပ်းၼမ်ႉၼႆႉ တေပဵၼ် ဢၼ်ၸုမ်းဢူၺ်းလီပွတ်းႁွင်ႇ ၶဝ်ႈတိုၵ်း RCSS မိူင်းတႆးပွတ်းႁွင်ႇၼၼ်ႉၵူၺ်း။ ဢၼ်ၼႆႉ ဢမ်ႇလူဝ်ႇလႆႈမႃးလၢတ်ႈယဝ်ႉ ပိူၼ်ႈဢၢမ်းၼမ်ႉငိူဝ်ႈသူၵူၺ်းဢိူဝ်ႈၼႃႇ။ ပိူၼ်ႈဢၢမ်းၼမ်ႉငိူဝ်ႈသူၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈဢၢမ်းၼမ်ႉငိူဝ်ႈသူၼႆႉ ဢမ်ႇၸႂ်ႈဝႃႈ ၵူၼ်းမိူင်းတႆးၸင်းသူဢိူဝ်ႈၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈၼမ်ႉငိူဝ်ႈသူမၼ်းလႆဢွၵ်ႇမႃးတိၵ်းတိၵ်းလႄႈ ပိူၼ်ႈၸင်းဢိူဝ်ႈၼႃႇ ပိူၼ်ႈဝႃႈဢိူဝ်ႈၼႆ ႁႂ်ႈမူၼ်ႉမႄး ႁႂ်ႈပွင်ႇၸႂ်ပၼ်။ တီႈၼႆႈ ဢၼ်ဝႃႈၵူၼ်းယူႇၼႂ်းမဵဝ်းၼႂ်းဝဵင်း ၵူၼ်းယူႇမိူင်းၶႄႇမိူင်းထႆး မႃးသႄႉၼႄးၸုမ်းသိုၵ်းၶူဝ်းၶဵဝ်ႁဝ်းယူႇၼႆႉ သူဢမ်ႇမႃးႁဵတ်းတူၺ်းလႃႇ။ မႂ်းပေႃးလႄႈ ၽႂ်ဢမ်ႇၸႂ်ႈမႂ်းႁဵတ်းၼႃႇ။ မႂ်းပေႃး မႂ်းယူႇႁိူၼ်းလႄႈ မၼ်းမီးၵူၼ်းမိူင်းၵေႃႉလႂ် ၶႂ်ႈႁႂ်ႈသူမီးယဝ်ႉ ၼႂ်းၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ။ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ မၼ်းပဵၼ်ၸိူင်ႉၼႆၼႃႇ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းပဵၼ်ၸိူင်ႉၼႆမႃးၼႆႉ ၵွပ်ႈသင်လႃႇ ၵွပ်ႈပိူဝ်ႈဢွၼ်ႁူဝ်လၢႆလၢႆၼႃႇ။ ၵမ်းၼႆႉ ဢၼ်ၵူၼ်းငိူဝ်ႈ လုၵ်ႈၼွင်ႉတပႄးငိူဝ်ႈ မၢင်ၵေႃႉ မိူၼ်ၸိူင်ႉၼင်ႇၸၢႆးၼႆႉၼႆႉ မၼ်းတိုၵ်ႉမီးယူႇလႄႈ ၵူၼ်းဢွၼ်ႁူဝ်သူ ၸင်ႇလႆႈလွၵ်ႇၸႂ်ႉ တဵၵ်းၸႂ်ႉ မိပ်ႇငႅၼ်းႁႂ်ႈသူပဵၼ် ၶီႈၶႃႈၸၢဝ်းၶိူဝ်းၵႂႃႇၸိူင်ႉၼၼ်ထႅင်ႈ ၸွင်ႇပွင်ႇၸႂ်ၼႄႇ ၸွင်ႇပွင်ႇၸႂ်ၼႄႇ။ ဢၼ်ၼႆႉ လုင်းတေလၢတ်ႈၼႄႁေ ၸွင်ႇလႄႈပွင်ႇၸႂ်ၶႃႈၼႄႇ။ ပေႃးဢမ်ႇပွင်ႇၸႂ်ၼႆ ၶိုၼ်းၵႂႃႇလဵပ်ႈႁဵၼ်းဝူၼ်ႉတူၺ်းလီလီၵွၼ်ႇ။ ဢၼ်ပိူၼ်ႈၼႄလႄႈ ဢၼ်သူႁဵတ်းၼၼ်ႉ ၸွင်ႇမၼ်းၵႂႃႇတၢင်းလဵဝ်ၵၼ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈဝႃႈၸင်းသိုၵ်းၶူဝ်းၶဵဝ်ၵူႈၵေႃႉ၊ ၵွပ်ႈပိူဝ်ႈဝႃႈ ၼွင်ႉၶႃႈႁဝ်းၵေႃႈ ယူႇဝႆႉၼႂ်းသိုၵ်းၶူဝ်းၶဵဝ်ယူႇၼၼ်ႉၶႃႈၼႃႇၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်ပေႃးဢမ်ႇမေႃယူႇမေႃၵိၼ်ၵေႃႈ သမ်ႉတေလႆႈၵႂႃႇၵႃႉလိၼ်လႅင်တိၵ်းတိၵ်းၼၼ်ႉ ဢၼ်ၼႆႉၵေႃႈ ပွင်ႇၸႂ်ယူႇၶႃႈ။ သင်ဝႃႈဢမ်ႇႁူႉတီႈပွင်ႇမၼ်းၼႆ ယူႇယဵၼ်ယဵၼ် ၵူၼ်းမိူင်းလႃႇၵေႃႈ ယႃႇပေဝႃႈသင် ယႃႇပေတွပ်ႇထဵင်ၶိုၼ်းၼၼ်ႉ တေပဵၼ်လွင်ႈလီ ပုၼ်ႈတႃႇ ၼႂ်းမုၵ်ႉၸုမ်းသူ လႄႈ တူဝ်ၸဝ်ႈၵဝ်ႇၼၼ်ႉယူႇၶႃႈၼေႃႈ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ပဵၼ်လွင်ႈပၵ်းပိူင် ဢၼ်ၼႂ်းမုၵ်ႉၸုမ်း SSPP ၶႃႈ ၶိုၼ်းတွပ်ႇထဵင် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၼႂ်းဝၼ်းမိူဝ်ႈၼႆႉ ဢၼ်သိုၵ်းမၢၼ်ႈတေတမ်းဝၢင်းပၼ် ပေႃႇလသီႇ SSPP ဢၼ်ဝႃႈၼၼ်ႉ တေမီးသင်လၢႆလၢႆ ဢၼ်ဝႃႈၼၼ်ႉ ႁဝ်းၶႃႈမႃးတူၺ်း ၼႂ်းမိူင်းတႆးပွတ်းႁွင်ႇ ဢၼ်မၢၼ်ႈလႆႈပူင်ၶေႃႈသင်ႇႁႂ်ႈ SSPP ထွႆဢွၵ်ႇ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈ လၢႆလၢႆဢွင်ႈတီႈၼၼ်ႉ ပိူၼ်ႈတေဢဝ်သိုၵ်းၵူဝ်းၵၢင်ႉ ပိူၼ်ႈတေဢဝ်သိုၵ်းၵူဝ်းၵၢင်ႉၼႆႉ လဵပ်ႈၵႂႃႇၸွမ်းလႅၼ်လိၼ်ၼႆႉ ၵႂႃႇႁႂ်ႈမၼ်းပေႃးထိုင် တိတ်းၸပ်းမိူင်းယၶႅင်ႇၶႃႈၼႃႇ။ ၵွပ်ႈၼၼ်လႄႈ ပေႃးတိတ်းၸပ်းမိူင်းယၶႅင်ႇယဝ်ႉ မိူၼ်ၸိူင်ႉၼင်ႇ ဝႃႉလႄႈၵူဝ်းၵၢင်ႉၼႆႉ မၢၼ်ႈသင်ႇလႆႈလီလီယဝ်ႉၶႃႈ။ ၵမ်းၼႆႉ ဢၼ်တေၶဝ်ႈၵႂႃႇထိုင်မိူင်းယၶႅင်ႇၼၼ်ႉၼႆ ပေႃးဝႃႈမၢၼ်ႈတိုၵ်းယၶႅင်ႇၼႆႉ ဢမ်ႇပေႉလႆႈလႃးလႃး ပေႃးၼႆၸိုင် တေႁႂ်ႈသွင်ၸုမ်းၼႆႉ ၶဝ်ႈထႅမ်ႁႅင်းသိုၵ်း တေဢမ်ႇပၼ်ၸုမ်းသိုၵ်းလႂ်ႁူႉ။ ပေႃးဝႃႈၶဝ်ႈၵႂႃႇထႅမ်ႁႅင်းသိုၵ်းၸိူဝ်းၼႆႉၼႆ သိုၵ်းၵူဝ်းၵၢင်ႉ ႁိုဝ် သိုၵ်းဝႃႉၼႆႉ တေလႆႈသႂ်ႇသိူဝ်ႈၶူဝ်းသိုၵ်းမၢၼ်ႈသေ ၶဝ်ႈတိုၵ်းသိုၵ်းယၶႅင်ႇထႅင်ႈ။ ၵွပ်ႈပိူဝ်ႈသင်လႄႈ ဢမ်ႇၶႂ်ႈႁႂ်ႈၽႅၼ်ၵၢၼ်ဢၼ်ၼႆႉတႅၵ်ႇလႃႇၼႆ ဢမ်ႇၶႂ်ႈႁႂ်ႈၽႅၼ်ၵၢၼ်ဢၼ်ၼႆႉတႅၵ်ႇၼႆ မၢၼ်ႈတေဝၢင်းၽႅၼ်လၢႆလၢႆၶႃႈ။ ၵွပ်ႈပိူဝ်ႈဝႃႈသင် သိုၵ်းယၶႅင်ႇသမ်ႉပဵၼ် ၶဝ်ႈပဵၼ်လုၵ်ႈၸုမ်း FPNCC လႄႈ ၸုမ်းဢူၺ်းလီပွတ်းႁွင်ႇ ၸဵတ်းၸုမ်းၼၼ်ႉလႄႈ ဢမ်ႇၶႂ်ႈႁႂ်ႈ ၼႂ်းၸဵတ်းၸုမ်းၼႆႉတႅၵ်ႇၵၼ် တေဢမ်ႇပၼ်ႁႂ်ႈသိုၵ်းယၶႅင်ႇႁူႉၼႆ ဢၼ်ၼႆႉ ပီႈၼွင်ႉၶဝ် ၸွင်ႇပေႃးႁူႉတီႈပွင်ႇမၼ်းၶႃႈၼႄႇ လွၵ်းလၢႆးၵႂႃႇမၼ်း။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ပေႃးၶဝ်ၵႂႃႇတၢင်းၼၼ်ႉယဝ်ႉၼႆ ၵမ်းၼႆႉ SSPP ၼႆႉ တေလႆႈထွႆလူင်းမႃးပွတ်းၸၢၼ်းတိၵ်းတိၵ်းၶႃႈၼႄႇ တေလႆႈမႃးႁိမ်ၼႃႈတီႈ RCSS တေလႆႈမႃးပိၵ်ႉသဵၼ်ႈတၢင်း RCSS တူင်ႉၼိုင်ထႅင်ႈၶႃႈၼႄႇ။ ၵမ်းၼႆႉ ပေႃး RCSS လႆႈတူင်ႉၼိုင်ၵႂႃႇမႃး ပေႃးၼႆၸိုင် ၵမ်းၼႆႉ SSPP တေဢဝ်ၶေႃႈဢၢင်ႈဝႃႈ ပူၼ်ႉပႅၼ်ၼႃႈတီႈ ၼႃႈတီႈသွၼ်ႉၼႆသေ တေလႆႈပိုတ်ႇပၢင်တိုၵ်းသိုၵ်းသိူဝ် တႆးတေႃႇတႆးထႅင်ႈၵမ်းၼိုင်ႈၵေႃႈ ပဵၼ်လႆႈၶႃႈ။ ဢၼ်ၼႆႉ သူၸဝ်ႈၶိုၼ်းဝူၼ်ႉတူၺ်းၶႃႈလူး။ ပိူင်ပဵၼ်ငဝ်းလၢႆးၸိူဝ်းၼႆႉ ႁဝ်းၶႃႈပဵၼ်ၵူၼ်းမိူင်း ဢၼ်ဝႃႈၼၼ်ႉ ထတ်းသၢင်လႆႈယူႇ။ ၵူၺ်းၵႃႈ ဢမ်ႇမီးဢႃႇၼႃႇ ဢမ်ႇမီးၵွင်ႈၵၢင်ႇလႄႈ ၵႃႈလႆႈဢွၵ်ႇမႃးလၢတ်ႈပဵၼ်ၶၢဝ်ႇၸိူင်ႉၼႆၵူၺ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူၸဝ်ႈႁဵတ်းလႆႈ ပိူင်ပဵၼ်လႆႈ ပွင်ပဵၼ်ၵႂႃႇ ႁႂ်ႈမၼ်းပဵၼ်ၸိူင်ႉၼင်ႇ ၵူၼ်းမိူင်းမုင်ႈမွင်းၸႂ်ယႂ်ႇၼၼ်ႉၼႆ ဢမ်ႇမီးၵူၼ်းမိူင်းၵေႃႉလႂ်ၶႃႈလေႃႇ ဢမ်ႇမုင်ႈမွင်းသိုၵ်းတႆးႁဝ်းၶႃႈ ပဵၼ်ၸုမ်းလဵဝ်ၵၼ်။ ဢမ်ႇမီးၵူၼ်းမိူင်းပွတ်းလႂ် ဢမ်ႇၶႂ်ႈႁႂ်ႈသိုၵ်းတႆးႁဝ်းၶႃႈ ဢုပ်ႉပိူင်ႇဝၢၼ်ႈမိူင်းတႆးႁဝ်းၶႃႈလေႃႇၼႆ ဢၼ်ၼႆႉဢမ်ႇမီးၶႃႈ။ ၵူၺ်းၵႃႈ သိုၵ်းတႆးႁဝ်းၶႃႈ လူးၸွင်ႇဝူၼ်ႉထိုင် ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း ပွတ်းႁွင်ႇတေႃႇထိုင်ပွတ်းၸၢၼ်း ပွတ်းတူၵ်းတေႃႇထိုင်ပွတ်းဢွၵ်ႇၶႃႈႁိုဝ်။ ဢၼ်ၼႆႉ ၵူၼ်းမိူင်းတႆးႁဝ်းၶႃႈတႄႉ ပဵၼ်ၵူၼ်းပွတ်းႁွင်ႇၵေႃႈယဝ်ႉ ပဵၼ်ၵူၼ်းပွတ်းၸၢၼ်းၵေႃႈယဝ်ႉ ပဵၼ်ၵူၼ်းပွတ်းတူၵ်း ပဵၼ်ၵူၼ်းပွတ်းဢွၵ်ႇ ပဵၼ်ၵူၼ်းပွတ်းၵၢင်ၵေႃႈယဝ်ႉ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လႆႈၶဝ်ႈဢိူမ်ႈၸမ်ၵၼ်ႁေ ၵႂႃႇႁႃၵၼ် ၵႂႃႇသူႇၸႂ်ၵၼ် လွတ်ႈလွတ်ႈလႅဝ်းလႅဝ်း ၸိူင်ႉၼင်ႇၶႃႈဢေႃႈ။ ဢၼ်ၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ်မႃးတတ်းႁႂ်ႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ႁၢင်ႇၵႆၵၼ်ၵႂႃႇၼၼ်ႉၼႆ သမ်ႉပဵၼ်ၸုမ်းသိုၵ်းတႆးႁဝ်းၶႃႈထႅင်ႈၼႆ ဢမ်ႇလီဢၢႆတင်းၵမ်ႇၽႃႇၶႃႈႁႃႉ။ ဝႃႈလႃႈၵေႃႈ ၸဵၼ်းၸႃးလႆႈၸိူင်ႉႁိုဝ်ၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ပွတ်းဢွၼ်ႇတွၼ်ႈၼိုင်ႈၼႆႉ ႁဝ်းၶႃႈတေႁႂ်ႈမၼ်းပဵၼ်မိူင်းၽႂ်မိူင်းမၼ်း မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်း မိူင်းတႆးပွတ်းတူၵ်း မိူင်းတႆးပွတ်းၵၢင် မိူင်းတႆးပွတ်းဢွၵ်ႇ ႁဵတ်းၼႆယူႇတိၵ်းတိၵ်းယဝ်ႉၶႃႈၼႄႇ။ ႁႂ်ႈႁဝ်းၶႃႈပီႈၼွင်ႉ ပေႃးလႆႈၵႂႃႇလွတ်ႈလွတ်ႈလႅဝ်းလႅဝ်း ၵႂႃႇသူႇၸႂ် ၵႂႃႇငၢႆႈမႃးလူမ် ၵၢၼ်ၵႃႉၶၢႆပၢႆးမၢၵ်ႈမီးၼၼ်ႉ ႁႂ်ႈမၼ်းၵႂႃႇတူၵ်းၼႂ်းမိုဝ်းလဝ်ႈပၢၼ်မိူင်းပိူၼ်ႈယူႇၼႄႇ။ ၼႂ်းမိူင်းတႆးႁဝ်းၶႃႈၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်မီးပၢႆးပိၺ်ႇၺႃႇ တႃႇတေႁဵတ်းႁႂ်ႈႁဝ်းၶႃႈပဵၼ်လဝ်ႈပၢၼ်လႄႈ ပဵၼ်သထေးမိူၼ်ပိူၼ်ႈၼၼ်ႉ ၸုမ်းသိုၵ်းႁဝ်းၶႃႈ ၸွင်ႇယၢမ်ႈဝူၼ်ႉႁၼ်ထိုင်ၶႃႈႁႃႉ။ ၵူၼ်းလႅတ်းၵူၼ်းသႅဝ်း ၵူၼ်းတႃႇတေၶတ်းဢဝ်လွၵ်းလၢႆးပၢႆးမၢၵ်ႈမီး ၼႂ်းမိူင်းတႆးႁဝ်းၶႃႈၼၼ်ႉ မီးတင်းၼမ်ၶႃႈဢေႃႈ။ ၵူၺ်းၵႃႈၼႆၶႃႈၼေႃႈ ၵူၺ်းၵႃႈ ၸုမ်းသိုၵ်းႁဝ်းၶႃႈသမ်ႉ ဢမ်ႇပၼ်တၢင်းလႅတ်းသႅဝ်းၶဝ်ၸိူဝ်းၼႆႉ ပူၼ်ႉပႅၼ်တပ်ႉသိုၵ်းလႄႈ ၵူတ်ႇၶီႇ တဵၵ်းငႅၼ်းႁႂ်ႈလဝ်ႈပၢၼ်ပိူၼ်ႈ ဢဝ်ပၢႆးမၢၵ်ႈမီးၼႂ်းမိူင်းတႆးၼၼ်ႉ ၵႂႃႇၸႂ်ႉပုၼ်ႈတႃႇပိူၼ်ႈလုမ်းလုမ်းလႄႈ ႁဝ်းၶႃႈလူး တေလႆႈသင်လႃႇၼႆ။ ဢၼ်ၼႆႉ ပေႃးႁဝ်းႁူႉတူဝ်ၵေႃႈ သမ်ႉတေပဵၼ်လွင်ႈဢၼ်တူၵ်းလိုၼ်းၵႂႃႇယဝ်ႉၶႃႈယဝ်ႉၼႆ။ သူၸဝ်ႈၶိုၼ်းဝူၼ်ႉတူၺ်းၶႃႈလႄႈ လွၵ်းလၢႆးပၵ်းပိူင်ၸိူဝ်းၼႆႉ လွၵ်းလၢႆးပၵ်းပိူင်ၸိူဝ်းၼႆႉ မၼ်းမီးယူႇႁႃႉ ဢမ်ႇမီးၼႆ သူၸဝ်ႈၶိုၼ်းဝူၼ်ႉလီလီၶႃႈၼႃ။ ပေႃးသူၸဝ်ႈမေႃဝူၼ်ႉၼႆ ပၢႆးမၢၵ်ႈမီးၼႂ်းမိူင်းတႆးႁဝ်းၶႃႈၼၼ်ႉ ၼမ်သေပိူၼ်ႈ။ ၵူၺ်းၵႃႈ ပၢႆးမၢၵ်ႈမီးဢၼ်ဝႃႈၼၼ်ႉ ၵဝ်ၶႃႈၵေႃႈတေဢမ်ႇလၢတ်ႈၸိုဝ်ႈမၼ်း။ ပေႃးၵဝ်ၶႃႈလၢတ်ႈၵႂႃႇၸိုဝ်ႈမၼ်းၼႆ ၵူၼ်းဢွၵ်ႇၶၢဝ်ႇဢၼ်ဝႃႈၼႆႉ မၼ်းၵႂႃႇၵႂၢင်ႈၵႂၢင်ႈၶႂၢင်ၶႂၢင်။ ၵူၼ်းၸၢဝ်းၶိူဝ်းပိူၼ်ႈ ဢမ်ႇႁူႉၵႂၢမ်းတႆးဢၼ်ဝႃႈၼၼ်ႉၵေႃႈဢမ်ႇမီး။ ၵူၺ်းၵႃႈ တႆးႁဝ်းၶႃႈ ဢၼ်ၵႂႃႇႁူႉၵႂၢမ်းပိူၼ်ႈၼၼ်ႉသမ်ႉ ဢမ်ႇၶႂ်ႈပႄႇ ဢမ်ႇၶႂ်ႈပွင်ႇပၼ် လွင်ႈၽၢႆႇတႆးႁဝ်း ၸိူင်ႉၼႆၵေႃႈ မီးတင်းၼမ်ၶႃႈ။ ၵူၺ်းၵႃႈ ၵူၼ်းၸၢဝ်းၶိူဝ်းပိူၼ်ႈၼႆႉ ပေႃးဝႃႈပိူၼ်ႈလႆႈႁူႉၵႂႃႇယဝ်ႉ ပၢႆးမၢၵ်ႈမီးမၼ်းမီးသင်လၢႆလၢႆ ဢေႇ ၸိူဝ်းၼႆႉၼႆႉ ပိူၼ်ႈမႃးလဵပ်ႈႁဵၼ်းႁူႉႁၼ်ၵႂႃႇယဝ်ႉၵမ်းၼႆႉ ပိူၼ်ႈတေၸၼ်ဢဝ်လဝ်ႈပၢၼ်ပိူၼ်ႈ ပိူၼ်ႈတေဢဝ်ဢၼ်ၼၼ်ႉဢၼ်ၼႆႉ မႃးလူင်းတိုၼ်းလၢင်းၸိူဝ်းၼႆႉႁေ တႃႇတေႁႃပၢႆးမၢၵ်ႈမီးသႂ်ႇမိူင်းပိူၼ်ႈၼၼ်ႉၼႆ။ ၸုမ်းသိုၵ်းတႆးႁဝ်းၶႃႈသမ်ႉ ပႂ်ႉဢဝ်ႁူမ်ႇလူမ်ႈ ပႂ်ႉၵဵပ်းၶွၼ်ႇ ယွၼ်းၵိၼ်ၶွၼ်ႇဢွၼ်ႇဢိတ်းဢွတ်းႁေ ၵူၼ်းမိူင်းတႆးၵွတ်ႇၽၢၼ် ၵူၼ်းမိူင်းပိူၼ်ႈ ပေႃးဝႃႈၵူၼ်းမိူင်းပိူၼ်ႈ ယူႇလီၵိၼ်လီၶိုၼ်ႈမႃးၼႆ လီၸႂ်ၼႃႇၶႃႈႁႃႉ။ ၸုမ်းယိပ်းၵွင်ႈၵၢင်ႇႁဝ်းၶဝ် လီလႆႈဝူၼ်ႉဢၼ်ၼႆႉပႃးၶႃႈဢေႃႈ ၼႃႇ။ ငိုၼ်းဢၼ်ဝႃႈၼႆႉ ၽႂ်ၽႂ်ၵေႃႈၶႂ်ႈလႆႈၶႃႈ။ ငိုၼ်းဢၼ်ဝႃႈၼႆႉ ၽႂ်ၽႂ်ၵေႃႈၶႂ်ႈလႆႈၶႃႈ ၼႃႇ။ ၵူၺ်းၵႃႈ ဢၼ်လႆႈမႃးၼၼ်ႉ သူၸဝ်ႈလႆႈမႃးတႃႇၼႂ်းၼႃႈႁိူၼ်းသူၸဝ်ႈၵူၺ်းၶႃႈလူး။ ၵူၼ်းမိူင်းၼၼ်ႉၶႃႈလူး ၸွင်ႇၶဝ်ၵွတ်ႇၽၢၼ်။ ဢမ်ႇမီးသိုၵ်းၵေႃႈ ၵဵပ်းတီႈၵူၼ်းမိူင်း၊ ဢမ်ႇမီးငိုၼ်းၵေႃႈ ၵဵပ်းတီႈၵူၼ်းမိူင်း၊ ဢမ်ႇမီးၶဝ်ႈၵေႃႈ ၵဵပ်းတီႈၵူၼ်းမိူင်း။ ၶႂ်ႈၵိၼ်ၽၵ်းလီၽၵ်းဝၢၼ်ၵေႃႈ ယွၼ်းတီႈၵူၼ်းမိူင်း။ ဢၼ်ၼႆႉၶႃႈၼႃႇ ႁဝ်းၶႃႈဢမ်ႇထုၵ်ႇလီမူၼ်ႉမႄးၶႃႈၼႄႇ ဢၼ်ၼၼ်ႉပဵၼ်တပ်ႉသိုၵ်း။ ႁဝ်းၶႃႈဢမ်ႇလီလႆႈမူၼ်ႉမႄးၶႃႈၼႄႇ ဢၼ်ပဵၼ်တပ်ႉသိုၵ်း။ ပေႃးဝႃႈႁဝ်းၶႃႈဢမ်ႇလီမူၼ်ႉမႄးၼႆ ၵူၼ်းမိူင်းၼၼ်ႉ ဢမ်ႇလီၸွႆႈၵမ်ႉထႅမ်ယဝ်ႉၶႃႈ တပ်ႉသိုၵ်းဢၼ်ၼၼ်ႉ။ ဢၼ်ၼႆႉၶႃႈဢေႃႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ SSPP ႁဝ်းၶဝ် ပေႃးပဵၼ်မိူင်းပိူၼ်ႈၼႆ ပိူၼ်ႈပဵၼ်ပၢႆလႅၵ်ႈလၢႆႈၼႃႈတီႈၵၼ်ၼၼ်ႉၶႃႈၼေႃႈ။ ပေႃးၸုမ်းၼႆႉဢွၵ်ႇၵႂႃႇတီႈၼႆႈ ၸုမ်းၼႆႉတေၶိုၼ်းမႃးပုတ်ႈတႅၼ်း၊ ပေႃးၸုမ်းၼႆႉဢွၵ်ႇၵႂႃႇတီႈၼၼ်ႈ ၸုမ်းၼၼ်ႉတေၶိုၼ်းမႃးပုတ်ႈတႅၼ်းၼႆ ႁဝ်းသမ်ႉၸိူင်ႉၼၼ်။ ပေႃးၸုမ်းၼႆႉဢွၵ်ႇၵႂႃႇၵေႃႈ သမ်ႉပဵၼ်ၸုမ်းၸၢဝ်းၶိူဝ်းပိူၼ်ႈမႃးယူႇတႅၼ်းၼၼ်ႉ ပွင်ႇဝႃႈၸိူင်ႉႁိုဝ်ၶႃႈ။ ပွင်ႇဝႃႈၸိူင်ႉႁိုဝ်။ ဢၼ်ၼႆႉၶႃႈဢေႃႈ လီလႆႈမူၼ်ႉမႄးထတ်းသၢင်ၵၼ်ၶိုၼ်း ၼႃႇ။ ၵမ်းၼႆႉ ၽၢႆႇတၢင်းမိူင်းထႆးသမ်ႉ ၽၢႆႇတၢင်းမိူင်းထႆးၶဝ်သမ်ႉ ႁဵတ်းၸိူင်ႉႁိုဝ်လႃႇ၊ ႁဵတ်းၸိူင်ႉႁိုဝ်လႃႇ ၸွင်ႇပီႈၼွင်ႉႁူႉၶႃႈၼႄႇ။ ပိူၼ်ႈၺွပ်းလႆႈယႃႈမႃႉ ယဝ်ႉၵေႃႈ ပိူၼ်ႈၺွပ်းလႆႈယႃႈၶၢဝ် ပိူၼ်ႈၺွပ်းလႆႈၶေႇတႃႇမိၼ်း တင်းၼမ်တင်းလၢႆ။ တီႈၼႂ်းမိူင်းထႆးၼၼ်ႉ ၸုမ်းလဝ်ႈပၢၼ်ႇ ဢၼ်ပဵၼ်ၶိူဝ်းၶၢႆႇ ဢၼ်ပဵၼ်ၸုမ်းၵွင်ႉသၢၼ် ၸုမ်းၵႃႉယႃႈမိူင်းတႆး သမ်ႉမႃးပိုတ်ႇပဵၼ်လၢၼ်ႉ KTV တၢင်းမိူင်းထႆးသေ ဢၼ်ၼႆႉၵေႃႈ ပီႈၼွင်ႉတႆး ဢၼ်ပဵၼ်ႁႅင်းၵၢၼ်ယၢၼ်မိူင်းႁဝ်းၶႃႈၼၼ်ႉ တေဢမ်ႇယူႇယၢပ်ႇၵိၼ်ယၢပ်ႇထႅင်ႈၶႃႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈလႄႈ။ ၸုမ်းၵႃႉယႃႈၼႆႉ မၼ်းႁဵတ်းႁႂ်ႈတႆးႁဝ်းၵွတ်ႇၽၢၼ်၊ မၼ်းႁဵတ်းႁႂ်ႈတႆးႁဝ်းယူႇယၢပ်ႇ၊ မၼ်းႁဵတ်းႁႂ်ႈတႆးႁဝ်းတူၵ်းၵိၼ်း။ ဢၼ်ၼႆႉ ၶၼၢတ်ႈႁဝ်းမႃးယူႇမိူင်းပိူၼ်ႈ တိုၵ်ႉမႃးႁဵတ်းၸိူင်ႉၼႆယူႇၼၼ်ႉ ၸွင်ႇမၼ်းလီႁဵတ်းၶႃႈၼႄႇ။ ပၢႆးမၢၵ်ႈမီးဢၼ်ၼႆႉ ပေႃးပိူၼ်ႈၵႂႃႇၺွပ်းလႆႈၼႆ ယႃႇပေလၢတ်ႈဝႃႈပဵၼ်တႆးၶႃႈ၊ လီဢၢႆတင်းၵမ်ႇၽႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈယႃႉၸိုဝ်ႈသဵင်ၸုမ်းၶူဝ်းလၢႆးႁႃႉၼႆ ပိူၼ်ႈဢမ်ႇယုမ်ႇၶႃႈလူး။ ၵွပ်ႈပိူဝ်ႈသင် ၵႃႈသူၶႂ်ႈယၢႆႉၶႃႈ ၵႃႈသူၶႂ်ႈၼႄးၶႃႈလႃႈ ၸုမ်းၶူဝ်းလၢႆးၼႆႉ ၶဝ်တိုၼ်းဢမ်ႇၵႂႃႇတိူဝ်ႉၼဵၼ်ၵူၼ်းၶဝ်။ ပိူၼ်ႈၵေႃႈတိုၼ်းဢမ်ႇယုမ်ႇဝႃႈ ၸုမ်းၶူဝ်းလၢႆးၼႆႉ ပဵၼ်ၸုမ်းၵႃႉယႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ တၢင်းမႄႈႁွင်ႈသွၼ်ဝႃႈ တၢင်းၵဵင်းမႆႇ မိူဝ်ႈၵွၼ်ႇၼႆႉ ပဵၼ်တၢင်းၵႃႉယႃႈလၢႆလၢႆ။ မိူဝ်ႈလဵဝ်ၼႆႉ RCSS မႃးပၵ်းယဝ်ႉ ဢမ်ႇမီးၵူၼ်းတေႃႉတၢင်ႇယႃႈမဝ်းၵမ်ၶဝ်ႈမႃးလႆႈလႄႈ ပိူၼ်ႈယုမ်ႇယမ်ဝႃႈ ၶုၼ်ႁေႃၶမ်းထႆးၶဝ် လႆႈမွပ်ႈဢၢပ်ႈပၼ် ဝႂ်ၵတ်ႉၶႅၼ်ႇ လူင်ၸဝ်ႈယွတ်ႈသိုၵ်း ဝႂ်ဢိၼ်းၸီးထွင်းၼႆႉ မၼ်းမိူၼ်ၸိူင်ႉဝႃႈ ဢိၼ်းၸီးၼႆႉ မၼ်းမိူၼ်ၸိူင်ႉဝႃႈ ၼူၵ်ႉႁုင်ႉဢၼ်မိၼ်ယူႇၼိူဝ်ၽႃႉလႄႈ မၼ်းႁၼ် ယိူဝ်ႇမၼ်းလႆႈတႃႇသေႇလႄႈ မၼ်းတေၺွပ်းဢဝ်ယိူဝ်ႇၼၼ်ႉလႆႈတႃႇသေႇၼႆလႄႈ ပိူၼ်ႈတိုၼ်းဢမ်ႇယုမ်ႇ ၸုမ်းၵႃႉယႃႈ ၶႂ်ႈယႃႉၸိုဝ်ႈသဵင် ၸုမ်းၸဝ်ႈယွတ်ႈသိုၵ်းၶဝ်လႆႈၼၼ်ႉလႃးလႃးၶႃႈၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်း ၸႂ်ႈႁႃႉ ဢမ်ႇၸႂ်ႈ။ ဢၼ်တီႈပိူၼ်ႈၺွပ်းလႆႈ တီႈမိူင်းၵွၵ်ႇ ၸိုင်ႈထႆး တီႈႁူၺ်ႈၶႂၢင်ၼၼ်ႉ ပိူၼ်ႈဝႃႈ ၸဝ်ႈၶွင်သႅင်ႇ ၸဝ်ႈၶွင်ႁၢၼ်ႉ သႅင်ႇ KTV ၼၼ်ႉ ဢၼ်ဢမ်ႇလႆႈယွၼ်းဢၶႂၢင်ႉ လႄႈ ပိုတ်ႇ 24 ၼႃႇရီႇၼၼ်ႉ ၸဝ်ႈၶွင်မၼ်းပဵၼ်တႆးၼႆၶႃႈ။ ဢၼ်ၼႆႉ ၸွင်ႇမၼ်းပႃး ၸိုဝ်ႈသဵင်တႆးႁဝ်းၶႃႈ ၸွင်ႇမၼ်းပႃးလူႉလႅဝ်ၶႃႈႁိုဝ်။ မိူဝ်ႈလဵဝ်ၼႆႉ ၽၢႆႇၵူၼ်းမိူင်းထႆးပိူၼ်ႈ ဢၼ်ဝႃႈ ၸုမ်းၵဝ်ဢမ်ႇယဵၼ်ႉလႆႈ ဢၼ်ဝႃႈၼၼ်ႉၶႃႈၼႃႇ၊ ၸုမ်းၵဝ်ဢမ်ႇယဵၼ်ႉလႆႈယဝ်ႉၼႆ ၵႂႃႇႁႃၺွပ်း ၵႂႃႇႁႃလမ်း ၸုမ်းမၢၼ်ႈ တီႈၼၼ်ႈတီႈၼႆႈၼႆ ဢၼ်ၼၼ်ႉ ပိူၼ်ႈပေႃးၸင်းယူႇယဝ်ႉ။ ယႃႇႁႂ်ႈပႃးတႆးႁဝ်းၶႃႈၼႃႇ ပီႈၼွင်ႉ၊ ယႃႇႁႂ်ႈပႃးတႆးႁဝ်းၶႃႈၼႃႇ။ ပေႃးပႃးတႆးႁဝ်းၶႃႈ ပေႃးလႆႈ တႆးႁဝ်းၶႃႈ တေယူႇယၢပ်ႇ။ ဢၼ်ပီႈၼွင်ႉတႆးႁဝ်းၶႃႈ ဢၼ်တူၵ်းၵိၼ်းၼၼ်ႉၵေႃႈ တိုၵ်ႉမီးယူႇတင်းၼမ်ၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈၸဵၼ်းၸႃးပၼ်ဢိတ်းၼိုင်ႈၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ ဝႆႉၵွၼ်ႇၶႃႈၼႃႇ။ ယိၼ်းၸူမ်းလႄႈ မႂ်ႇသုင်ၵၼ်ၵူႈၵေႃႉၶႃႈ။